မႂ်ႇသုင်ၶႃႈ တႆးၵေႃႉလၢင်းသႅင် မႃးယူႇၼႂ်းၶွင်ႈယူႇထုပ်ႉ ၸႃႇၼုၼ်ႇ ၶွင်ၼၢႆးယုင်ႇလိၼ်မေႃးၶႃႈ။ ဢၼ်ၼႆႉ ၵႆႉၼႆႉၶႃႈ တေဢွၼ်ၵႂႃႇၵဵပ်းလၢပ်ႇၵၼ်ၶႃႈ ယိဝ်းၼႃႇ လၢပ်ႇယႂ်ႇ ၽႂ်လဵၼ်ႈသၢႆၶႅင်ႁႅင်းလႄႈ ဢူဝ်ႈ ၸီႉၵႂႃႇလၢႆဝႃႈ ၽႂ်လဵၼ်ႈသၢႆတၢင်းၶႅင်ႁႅင်းလႄႈ ၸႂ်ႉလၢပ်ႇဢၼ်ၼႆႉ ၶႅၼ်းယၢင်ႈဢဝ်ၶႃႈၼႆႉၼႃႇ။ ဢၼ်ၼႃႇၶႃႈ လဵၼ်ႈသၢႆၼႆႉ လူင်းမႃးလႅဝ်ၼႆႉ ၶႃႈတိုၵ်ႉလဵၼ်ႈသၢႆဝႅတ်ႉဢႃႈ။ ၵေႃႈၽႂ်တူၺ်းဝႃႈ ဢဝ် လုၼ်ႈၶႃႈၼမ်ၼႃႇၼႃႇ မၼ်းပဵၼ်ၶႃႈလဵၼ်ႈထႅင်ႈတူဝ်ၼႃႇ ၶႃႈပိၼ်ႇလၢႆတူဝ်ၼႃႇ ၼႂ်းဢၼ်ၶႃႈလဵၼ်ႈ ၵွၼ်ႇဢၼ်ၶႃႈတေႁဵတ်းဝီႇတီႇဢူဝ်ႇ ဢၼ်ၶႃႈသွၼ်လဵၼ်ႈၸိူဝ်းၼၼ်ႉၼႃႇ ၶႃႈလဵၼ်ႈတၢင်း မီးၼႂ်းလူတ်ႉမႃႉလႄႈ လၢပ်ႇမၼ်းယႂ်ႇၼႃႇ မီးတၢင်းလင်လူတ်ႉမႃႉ သမ်ႇမွၼ်ႇၵွၼ်ႇ ယိုဝ်း ဢူဝ်ႈ ၶဝ်ႈႁႅင်းလႄႈ ဢူဝ်ႈ တႆးၵေႃႉၶႃႈ ၸႂ်လႄႈ ပၢတ်ႇဝၢၼ်ၵွႆဢေႃႈ။ တုမ်ႇ တဵမ်တဵမ် ဢဝ်မႃးထႅင်ႈလုၵ်ႈၼႃႇ။ ဢိူဝ်ႈ ၸၢတ်ႈပၢၼ်ၼႆႉ လုၵ်ႈပေႃႉ လဵပ်ႈလွႆႉ လဵပ်ႈလွႆႉ လဵပ်ႈပၢၵ်ႇ မီးတၢင်းလင်လူတ်ႉမႃးၼႆၶႃႈ။ ၼႆႉ မီးၼႂ်းတိူၵ်ႈၼႆႉ ဢဝ်ဝႃႈ ပိုတ်ႇတိူၵ်ႈဢဝ်။ ဢူဝ်ႇၶေႇ ၶႃႈဢဝ်မႃး မီးယဝ်ႉဢႃႈ။ တႄႉၼႆႉ လူဝ်ႇယူႇၼႂ်းၼႃႇ ၶႃႈဢဝ်မႃးဢမ်ႇလႆႈဢႃႈ။ ပႆႇႁႅင်းၼႆႉ ဢၼ်ၼႆႉ ၶႃႈဢမ်ႇထိုင်ၼႃႇ။ ဢူဝ်ႈ မၼ်းၵၢၵ်ႇတႄႉၵေႃႈႁႃႉ မၼ်းၵၢၵ်ႇလၢင်ႉသမွၼ်ႇႁႃႉ။ လွႆး ဢူဝ်ႇၶေႇ ယူႇတီႈၼႆႈၶႃႈလႄႈၼႃႇ။ ၶႂ်ႈတတ်းၶလိပ်ႉဝႆႉၼႆႉၵွၼ်ႇ။ တႄႉၵေႃႈ ၶဝ်ၶႂ်ႈလႆႈၵေႃႈ မႃးဢဝ်တီႈၼႆႈ။ ၸမ်ၶလိပ်ႉယၢဝ်းၼႃႇ လႆႈ။ ဢူဝ်ႈ ႁၢႆၵႂႃႇလႅဝ်းဢႃႈ ႁၢႆၵႂႃႇလႅဝ်း လၢင်ႉငဝ်းႁဝ်း။